ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ႁဝ်းၶႃႈ ၶၢဝ်းယၢမ်းၼႆႉၵေႃႈ တေလႆႈႁၼ်ၶၢဝ်ႇငၢဝ်းလၢႆလၢႆဢၼ်ၶႃႈၼေႃႈ တီႈႁဵတ်းႁႂ်ႈပီႈၼွင်ႉႁဵၼ်းၵၢၼ်ယၢၼ်မိူင်းႁဝ်းၶႃႈ လႆႈလိူတ်ႇလွၼ်ႉၶႃႈၼေႃႈ လႆႈလိူတ်ႇလွၼ်ႉၵၼ်။ ပိူၼ်ႈဝႃႈ ႁႂ်ႈပီႈၼွင်ႉႁဵၼ်းၵၢၼ်ႁဝ်းၶႃႈၶႃႈၼေႃႈ ပေႃးပႃးတွင်ႉမႃးၼႆ ႁႂ်ႈပွၵ်ႈမိူဝ်း ၵိူတ်ႇၶိုၼ်းမိူင်းၽႂ်မိူင်းမၼ်း ဢၼ်ဝႃႈၼၼ်ႉၶႃႈၼႃႇ။ ပိူၼ်ႈတေယွၼ်းသဵင်ၵၢင်ၸႂ်ၵူၼ်းမိူင်းႁေလႄႈ ႁႂ်ႈဢဝ်သဵင်ၵၢင်ၸႂ်ၵူၼ်းမိူင်းၼႆႉၶႃႈၼေႃႈ ၶိုၼ်ႈတၢင်ႇယိုၼ်ႈယွၼ်းၼႂ်းသၽႃးၶႃႈၼေႃႈ။ ပေႃးဝႃႈၼႂ်းသၽႃးၶဝ်ႁၼ်လီႁၼ်ငၢမ်း ယဝ်ႉၵေႃႈ ၼႂ်းသၽႃးၶဝ်မၵ်းမၼ်ႈ ပဵၼ်တၢင်းၵၢၼ်ၵႂႃႇၼႆၵေႃႈ တေႁဵတ်းၸွမ်းၼႆၶႃႈၼေႃႈ။ ပေႃးဝႃႈတီႈမိူင်းသိင်ႇၵပူဝ်ႇၼႆႉၼႆၶႃႈၼေႃႈ ၶဝ်ဝႃႈ ၵူၼ်းၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ သင်ၸိူဝ်ႉဝႃႈ ၶဝ်ပႃးတွင်ႉမႃးၼႆၶႃႈၼေႃႈ ႁႂ်ႈပွၵ်ႈမိူဝ်းၵႂႃႇဝၢၼ်ႈၽႂ်မိူင်းမၼ်း မိူဝ်းၵိူတ်ႇလုၵ်ႈၵိူတ်ႇလၢင်းယဝ်ႉၼႆ ၸင်ႇၵွႆႈပွၵ်ႈမႃးႁဵတ်းၵၢၼ်ၶိုၼ်းတီႈမိူင်းသိင်ႇၵပူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၶႃႈၼေႃႈ မိူင်းသိင်ႇၵပူဝ်ႇၼႆႉ ၵွပ်ႈပိူဝ်ႈဝႃႈပဵၼ်ၵုၼ်ၵၢင်ၼမ်ႉလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ မီးတၢင်းႁိမ်းမလေးသျႃးၶႃႈၼေႃႈ။ မိူဝ်ႈပၢင်တိုၵ်းသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵႂႃႇၶႃႈၼေႃႈ ဝၢႆးသိုၵ်းလုမ်ႈၾႃႉပွၵ်ႈသွင်ယဝ်ႉၵႂႃႇ ယဝ်ႉၵေႃႈ မလေးသျႃးလႄႈသိင်ႇၵပူဝ်ႇၼႆႉၵေႃႈ ပဵၼ်မိူင်းလဵဝ်ၵၼ်ၶႃႈၼေႃႈ ပဵၼ်မိူင်းလဵဝ်ၵၼ်။ ၵမ်းၼႆႉ မလေးသျႃးလႄႈတင်းသိင်ႇၵပူဝ်ႇၼႆႉၵေႃႈ ႁိုဝ်ႁိုဝ်ႁႃၵၼ်ၶႃႈ ၵေႃႈပႆႇလႆႈၶူၼ်ႉၶႂႃႉႁႃႁၼ်တႄႉတႄႉဝႃႈဝႃႈၶႃႈၼေႃႈ။ မလေးသျႃးၼႆႉ ၶႂ်ႈႁႂ်ႈသိင်ႇၵပူဝ်ႇၼႆႉ ဢွၵ်ႇပဵၼ်မိူင်းဢၼ်ၼိုင်ႈၵေႃႉလဵဝ်မၼ်းၶႃႈၼေႃႈ ဢွၵ်ႇပဵၼ်မိူင်းၼိုင်ႈၵေႃႉလဵဝ်မၼ်း ႁဝ်းဢမ်ႇဢဝ်သိင်ႇၵပူဝ်ႇၼႆၶႃႈၼႃႇ။ သိင်ႇၵပူဝ်ႇၼႆႉ ပေႃးႁွင်ႉပေႃးႁႆႈၶႃႈ ၵူၼ်းလူင်သိင်ႇၵပူဝ်ႇၼႆႉၶႃႈၼေႃႈ။ ၵူၺ်းၼႃႇ ၵမ်းလိုၼ်းမႃး ၶဝ်ၵေႃႈၶတ်းၸႂ်တင်ႈဝၢၼ်ႈမိူင်းၶိုၼ်ႈမႃးၼၼ်ႉၼႃႇၶႃႈၼေႃႈ။ လီႇၵွၼ်ႇယူႇၼႆႉ ၶတ်းၸႂ်တင်ႈဝၢၼ်ႈမိူင်းၶိုၼ်ႈမႃးလႄႈ တေႃႇထိုင်မိူင်းၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင် မိူဝ်ႈတႄႇၸႃႉမၼ်းၼႆႉ ပဵၼ်ဝၢၼ်ႈတမ်ႇငႃႈၵူၺ်းၼႆၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ လဵၵ်ႉလဵၵ်ႉဢွၼ်ႇၶႃႈၼေႃႈ တေမွၵ်ႈၵုင်းထဵပ်ႈၵူၺ်းၼႆၶႃႈ တၢင်းၵႂၢင်ႈမၼ်းၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ ဢမ်ႇမီးလူတ်ႉၾႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶဝ်ဢမ်ႇပေႃးၵႂၢင်ႈလႄႈ ဢမ်ႇမီးလူတ်ႉၾႆးၼၼ်ႉၼႃႇ တင်းလၢႆၵေႃႈ ပဵၼ်ၼမ်ႉပၢင်ႇလၢႆႇ ႁွပ်ႈႁေမူတ်းၼၼ်ႉၶႃႈၼႃႇ။ မီးၵႂၢင်ႈႁိူဝ်းမိၼ်ဝႆႉၶႃႈ ႁိူဝ်းမိၼ်ၼႂ်းဝၢၼ်ႈၼႂ်းမိူင်းမႃးလူင်းၶႃႈၼေႃႈ။ ၵူၺ်းၵႃႈ မိူင်းသိင်ႇၵပူဝ်ႇၼႆႉ ပဵၼ်မိူင်းတီႈဢၼ်ပိူၼ်ႈမႃးၵိုတ်းႁိူဝ်းသၢင်ႇၽေႃးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေလုၵ်ႉမိူင်းၵျႃႇပၢၼ်ႇမႃးၶႃႈၼေႃႈ မိူင်းရတ်ႉသျႃး မိူင်းၵျႃႇပၢၼ်ႇၶဝ် မိူင်းၵဝ်းလီတႂ်ႈၶဝ် ၸိူဝ်းၼႆႉၶႃႈၼေႃႈ မိူင်းထႆႇဝၢၼ်ႇ မိူင်းႁွင်ႇၵွင်ႇ မိူင်းၶႄႇ ဝႅတ်ႉၼၢမ်း ၸိူဝ်းၼႆႉၶႃႈၼေႃႈ ၵူႈမိူင်းမိူင်းၶႃႈ မိူင်းထႆး ၸိူဝ်းၼႆႉၶႃႈၼေႃႈ တေလႆႈၶီႇႁိူဝ်းလူင်းၵႂႃႇၸွမ်းၼမ်ႉထလေးၶႃႈၼေႃႈ တေလႆႈၵႂႃႇၵိုတ်းလိုဝ်ႈတီႈမိူင်းသိင်ႇၵပူဝ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းသိင်ႇၵပူဝ်ႇၼႆႉပဵၼ်မိူင်းတိတ်းၸပ်းၼမ်ႉပၢင်ႇလၢႆႇ လႄႈ မီးတႃႈႁိူဝ်းၼမ်ႉလိုၵ်ႉၼၼ်ႉၶႃႈၼေႃႈ။ ပိူၼ်ႈၵိုတ်းလူင်းၵိၼ်ၶဝ်ႈၵိၼ်ၼမ်ႉၵၼ် ပိူၼ်ႈၵိုတ်းၼွၼ်းလိုဝ်ႈၼွၼ်းသၢင်ႇၵၼ်ၼၼ်ႉၶႃႈၼေႃႈ။ ပေႃးလုၵ်ႉတၢင်းမိူင်းတႃဝၼ်းဢွၵ်ႇၵၢင်မႃး မိူင်းၸိူဝ်းၼႆႉၵေႃႈ သမ်ႉတေလႆႈမႃးဝႄႉတၢင်းမိူင်းသိင်ႇၵပူဝ်ႇၼႆႉ မၼ်းပဵၼ်တၢင်းပိူၼ်ႈၽၢၼ်ႇၵႂႃႇၽၢၼ်ႇမႃးႁႂ်ႈၼႆလႄႈ ပၵ်းပိူင်ပိူၼ်ႈၵေႃႈလီၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃး သိင်ႇၵပူဝ်ႇၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းၶႃႈၼေႃႈ။ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်း ၼႂ်းဢႃႇသီႇယၼ်ႇႁဝ်းၶႃႈ 10 မိူင်း 11 မိူင်းၼႆႉၶႃႈၼေႃႈ။ မိူဝ်ႈလဵဝ်မၼ်းမီး 11 မိူင်း ပေႃႇမႃးမိူင်းမႂ်ႇမႂ်ႇထႅင်ႈမိူင်းၼိုင်ႈ ၶဝ်လႆႈဝၼ်းလဵဝ်ၵွၼ်းၶေႃ မိူဝ်ႈ 1999 ၶႃႈၼေႃႈ။ မိူင်းတီႇမေႃးလႅတ်ႉတေႇ ဢၼ်ၼၼ်ႉၼႃႇ တီႇမေႃးလႅတ်ႉတေႇ ဢၼ်ၼၼ်ႉၼႆႉ လႆႈမိူင်းလွတ်ႈလႅဝ်းၵွၼ်းၶေႃမႃး မိူဝ်ႈ 1999 ၶႃႈ။ မိူဝ်ႈၵွၼ်ႇၼႆႉၵေႃႈ ၶဝ်ၵေႃႈပဵၼ်မိူင်းႁင်းၵူၺ်းၶဝ်။ ၵမ်းၼႆႉ ဢိၼ်ႇတူဝ်ႇၼီးသျႃးၼႆႉၵေႃႈ သမ်ႉဢဝ်ဢူဝ်းၵၢတ်ႇ တိုဝ်ႉတၢင်းလီႁႅဝ် ၶိုၼ်းႁုပ်ႈသိမ်းမိူင်းၶဝ်ၼၼ်ႉၶႃႈၼႃႇ။ ၽိူဝ်ႇဝႃႈ သိုၵ်းဢင်းၵိတ်ႉၶဝ် ဢွၵ်ႇမိူင်းၵႂႃႇယဝ်ႉၼႆ တီႇမေႃးလႅတ်ႉတေႇၼႆႉၵေႃႈ ပဵၼ်မိူင်းႁင်းၵူၺ်းမၼ်း တႄႇဝႃႈ ဢမ်ႇတၼ်းႁိုင်တၼ်းၼၢၼ်း ဢိၼ်ႇတူဝ်ႇၼီးသျႃးၼႆႉ မိူင်းဢဵၼ်ႁႅင်းယႂ်ႇၼႆႉ ဢဝ်ဢဵၼ်ႁႅင်းသိုၵ်း ၶိုၼ်းၵႂႃႇႁုပ်ႈသိမ်းမိူင်းၶဝ်ပႅတ်ႈၶႃႈၼႃႇ။ ယူႇတႂ်ႈဢိၼ်ႇတူဝ်ႇၼီးသျႃးမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ၶဝ်ၵေႃႈတေႃႇသူႈမႃး ပဵၼ်တႄႉပဵၼ်ဝႃႈ ၵမ်းလိုၼ်းသုတ်းမႃးၵေႃႈ လႆႈၽၢတ်ႇဢွၵ်ႇဢိၼ်ႇတူဝ်ႇၼီးသျႃးၵႂႃႇၶႃႈၼေႃႈ။ ယဝ်ႉၵေႃႈ ပဵၼ်မိူင်းၼိုင်ႈႁင်းၶဝ် ႁွင်ႉဝႃႈ မိူင်းတီႇမေႃးလႅတ်ႉတေႇၼႆႉ မိူဝ်ႈလဵဝ် ဢႃႇသီႇယၼ်ႇၼႆႉ မၼ်းမီးယူႇတီႈ 11 မိူင်းၶႃႈၼေႃႈ။ မိူဝ်ႈၵွၼ်ႇၵွၼ်ႇၼႆႉ ပဵၼ် 10 မိူင်းၵူၺ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈၶဝ်ႈမႃးၼႂ်းမိူင်းဢႃႇသီႇယၼ်ႇယဝ်ႉၶႃႈ။ ၵမ်းၼႆႉၼႆ ႁဝ်းၶႃႈမႃးတူၺ်းမိူင်းသိင်ႇၵပူဝ်ႇၼႆႉ ထၼႃးၶၢၼ်းၶွင်ၵမ်ႇၽႃႇၼႆႉ ပိူၼ်ႈဢဝ်ငိုၼ်းမႃးဝႆႉၼႂ်းထၼႃးၶၢၼ်းၸိူဝ်းၼႆႉၶႃႈၼေႃႈ။ ဢၼ်ပဵၼ်ၵူၼ်းမၢၵ်ႈၵူၼ်းမီးၶဝ် ဢၼ်ပဵၼ်ငိုၼ်းတၢင်ႇမိူင်းၸိူဝ်းၼႆႉ ပိူၼ်ႈဢဝ်မႃးၽၢၵ်ႇဝႆႉတီႈၼႂ်းပၢၼ်ႇၵၢပ်ႈၽၢၵ်ႇၶွင်သိင်ႇၵပူဝ်ႇၼႆႉ မၼ်းၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ်ၵႂၢမ်းလွတ်ႈၽေး ၵႂၢမ်းလွတ်ႈၽေးမၼ်းသုင်ၼႃႇၶႃႈၼေႃႈ။ ၵႂၢမ်းလွတ်ႈၽေးမၼ်းသုင်ၼႃႇ။ ယဝ်ႉၵေႃႈ ပိူၼ်ႈဝႃႈ မိူင်းသိင်ႇၵပူဝ်ႇၼႆႉ ပေႃးမႄႈယိင်းပႃးတွင်ႉယဝ်ႉၼႆ ႁႂ်ႈပွၵ်ႈမိူဝ်းၶိုၼ်းမိူင်းၽႂ်မိူင်းမၼ်း ဢၼ်ဝႃႈ မၼ်းၵေႃႈၵိုင်ႇဢဝ်ပွၵ်ႈမိူဝ်း ယဝ်ႉၵေႃႈ ငိုၼ်းၶဝ်ၵေႃႈလႆႈမိူဝ်းၼမ်ၶႃႈၼေႃႈ။ ပေႃးမႃးတူၺ်းငိုၼ်းလိူၼ်ၶွင်မိူင်းသိင်ႇၵပူဝ်ႇၼႆႉၶႃႈၼေႃႈ ငိုၼ်းလိူၼ်ၵူၼ်းလၢင်ႉဝၢၼ်ႇၵူၺ်းၶႃႈဝႃႈ မိူဝ်ႈၵႆႈၼႆႉ ၶႃႈၵႂႃႇထွမ်ႇၺႃးၶႃႈၼေႃႈ။ ၶႃႈၵႂႃႇထွမ်ႇၺႃး မီးၼွင်ႉသၢဝ်ၵူၼ်းထႆးၵေႃႉၼိုင်ႈ ပိူၼ်ႈဢွၵ်ႇမႃးလၢတ်ႈၼႄ ၵႃႈႁႅင်းၶွင်မိူင်းသိင်ႇၵပူဝ်ႇၼႆႉၶႃႈၼႃႇ။ မၼ်းလႆႈယူႇတီႈ 1 လိူၼ်ၼႆႉၶႃႈၼေႃႈ ၵူၼ်းလၢင်ႉဝၢၼ်ႇၼႆႉ ၵႂႃႇႁဵတ်းၵၢၼ်ၼႂ်းလၢၼ်ႉဢႃႇႁၢၼ်ၼႆႉၶႃႈၼႃႇ သၽေႃႉၵူၼ်းလၢင်ႉဝၢၼ်ႇၼႆႉ လႆႈယူႇတီႈ 3000 ပၢႆၶႃႈ ငိုၼ်းတေႃႇလႃႇၼႆႉၶႃႈၼႃႇ။ ပေႃးမႃးလႅၵ်ႈၵၼ် ငိုၼ်းထႆးၼႆႉ တူၵ်းယူႇ 1 လိူၼ်ၼႆႉ 86,000 ဝၢတ်ႇၼႆၶႃႈၼေႃႈ 86,000 ဝၢတ်ႇၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ႁူဝ်ၼႃႈၶႃႈၼေႃႈ ၶိုၼ်ႈမႃးထႅင်ႈဢိတ်းၼိုင်ႈၶႃႈၼေႃႈ မိူၼ်ၸိူင်ႉၼင်ႇ ၵူၼ်းႁဵတ်းၶဝ်ႈႁဵတ်းၽၵ်းၼၼ်ႉ ပိူၼ်ႈႁွင်ႉဝႃႈ ၵုၵ်ႉၼႆၶႃႈၼေႃႈ။ ယဝ်ႉသမ်ႉလႆႈယူႇတီႈ 96,000 ဝၢတ်ႇၼႆၶႃႈၼေႃႈ ၵႃႈၵၼ်ပဵၼ်မိုၼ်ႇၶႃႈၼေႃႈ။ ၵမ်းၼႆႉ ပေႃးပဵၼ်ၽူႈၸတ်းၵၢၼ်ပေႃးရိႁၢၼ်လၢၼ်ႉဢႃႁၢၼ်ၼႆၶႃႈၼႃႇ လႆႈယူႇတီႈသႅၼ်ပၢႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ လႆႈငိုၼ်းထႆးၼႆႉ သႅၼ်ပၢႆၶႃႈ 1 လိူၼ်ၼႆႉၶႃႈၼႃႇ ၼႂ်းမိူင်းသိင်ႇၵပူဝ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ပိူၼ်ႈဝႃႈတီႈမိူင်းထႆးၼႆႉၶႃႈၼေႃႈ ပိူၼ်ႈဝႃႈ တၢင်းမိူင်းထႆးႁဝ်းၵေႃႈ လူဝ်ႇမၢၵ်ႈမၼ်ႈၸိူင်ႉၼၼ်ဢေႃႈ ၼႆၼေႃႈ မၢၵ်ႈမၼ်ႈၸိူင်ႉမိူင်းသိင်ႇၵပူဝ်ႇဢေႃႈ ၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းငိုၼ်းလိူၼ် ဢၼ်ၵႃႈႁႅင်းၶွင်မိူင်းၼႆႉၶႃႈၼေႃႈ မိူင်းထႆးၼႆႉ ၸွင်ႇႁဝ်းသမ်ႉပေႃးၵိၼ်ပေႃးၸႂ်ႉလႆႈ ၸွင်ႇႁဝ်းၶႃႈၶိုၼ်းပေႃးၶီႇၶိူင်ႈမိၼ်ၼႂ်းမိူင်းႁဝ်းၼႆၶႃႈၼေႃႈ ၶႃႈမႃးတႅၵ်ႈၵၼ်တူၺ်း။ ပိူၼ်ႈဝႃႈ ၵႃႈႁႅင်းၶၼ်ႈတၢမ်ႇၼႆၶႃႈၼႃႇ ရႅင်းငၢၼ်းၶၼ်ႈတၢမ်ႇ ဢၼ်ပီႈၼွင်ႉထႆးၶဝ်ဝႃႈၼႆႉ ဝၼ်း 320 ဝႆႉၶႃႈၼႃႇ 320 ၼႆႉ ၵမ်းၼႆႉ ပေႃးလိူၼ်ၼႆႉ မီး 30 ဝၼ်းၼႆလႄႈ မႃးၵုၼ်း 320 ၼႆႉ မၼ်းတေလႆႈယူႇ 1 လိူၼ်ၼႆႉ 9,600 ဝၢတ်ႇၵူၺ်းၶႃႈ။ ငိုၼ်း 9,600 ဝၢတ်ႇၼႆႉၼႆႉ ပေႃးႁဝ်းမႃးၶႃႈႁွင်ႈယူႇ ၼိုင်ႈႁွင်ႈၼႆႉ 2,000 ႁဝ်းၼႆလႄႈ ၼိုင်ႈႁွင်ႈ 2,000 ၼႆႉ ၵႃႈႁွင်ႈၵႂႃႇၶႃႈၼေႃႈ 2,000 ငိုၼ်း 9,600 ၶႃႈၼေႃႈ မၼ်းတေလိူဝ်ယူႇ 7,600 ၶႃႈၼေႃႈ။ ၵမ်းၼႆႉ ၵႃႈၼမ်ႉၵႃႈၾႆးမႃးထႅင်ႈ ႁဝ်းဝႃႈ 500 ၼႆလႄႈ ပဵၼ်ၵႂႃႇ 2,500 ၶႃႈၼေႃႈ လိူဝ်ၵႂႃႇ 7,100 ၵူၺ်းၶႃႈ။ ၵမ်းၼႆႉသမ်ႉမႃးထႅင်ႈ ၵႃႈၵိၼ်ၵႃႈယမ်ႉ ၶႃႈလူး ၸႂ်ႉၸၢႆႇတေႃႇလိူၼ်ၼႆႉ ႁဝ်းဝႃႈ 3,000 ၼႆလႄႈ တူၵ်းယူႇဝၼ်းလႂ်လႂ်ၼႆလႄႈ မၼ်း 7,100 ၶႃႈၼေႃႈ။ 7,100 ၼႆႉ ႁဝ်းမႃးၼုၵ်ႈဢွၵ်ႇပႅတ်ႈထႅင်ႈ 3,000 ၼႆႉ လိူဝ် 4,100 ယဝ်ႉၶႃႈ ပီႈၼွင်ႉၶဝ်။ ပေႃး 4,100 ၼႆႉ ၵမ်းၼႆႉ ၵႃႈလုၵ်ႈၵႂႃႇႁူင်းႁဵၼ်း ၵႃႈလုၵ်ႈၵႃႈၵိၼ်ၵႃႈယမ်ႉၼႆႉ တေပၼ်ဝၼ်း 50 ဝၢတ်ႇၼႆလႄႈ 50 ဝၢတ်ႇၼႆႉ ပေႃး 1 လိူၼ်ၼႆႉ ၵႃႈႁိုဝ်ၶႃႈ 1 လိူၼ်ၼႆႉ ၵႂႃႇ 1,500 ၶႃႈၼေႃႈ ၵႂႃႇ 1,500 ၶႃႈၼေႃႈ။ မိူဝ်ႈၵႆႈလိူဝ် 4,100 ၼေႃႈ ႁဝ်းမႃးၼုၵ်ႈဢွၵ်ႇပႅတ်ႈထႅင်ႈ 1,500 ၼႆႉ တေၵိုတ်းဢဝ်ၵႃႈႁိုဝ်ၵူၺ်းၶႃႈ ပီႈၼွင်ႉၶဝ်။ ၵိုတ်းဢဝ် 2-3,000 ၼႆႉၶႃႈယဝ်ႉၼေႃႈ။ ၵိုတ်းဢဝ် 2,000 ပၢႆၶႃႈယဝ်ႉ ၶႃႈၼႆႉ 2,500 ၼႃႇ။ မၼ်းတေလိူဝ်ဢေႇၼႃႇႁႃႉ ႁဝ်းဝႃႈၼႃႇ။ ဢမ်ႇပႆႇၸၢႆႇဝူၺ်ႇၵွၼ်ႇၶႃႈၼႆႉ ပေႃးၸၢႆႇဝူၺ်ႇ မၼ်းႁိုဝ်လိူဝ်သင်ဢႃႇၼႃႇ။ ၵႃႈပွၵ်ႈမိူဝ်းၵိူတ်ႇလုၵ်ႈမိူင်းႁဝ်း ဢၼ်ဝႃႈၼၼ်ႉၶႃႈၼႃႇ မၼ်းဢမ်ႇၸႂ်ႈငၢႆႈငၢႆႈ။ သင်ၸိူဝ်ႉဝႃႈ ၵႃႈႁႅင်းပီႈၼွင်ႉရႅင်းငၢၼ်းတၢင်ႇလၢဝ်းႁဝ်းၶႃႈၼႆႉ လႆႈၼမ်မိူၼ်ၸိူင်ႉၼင်ႇမိူင်းသိင်ႇၵပူဝ်ႇတႄႉ ၸူမ်းၼႃႇၶႃႈၼႃႇ ၸူမ်းၼႃႇ။ ဢၼ်ၵူၼ်းတၢင်းႁိူၼ်းတၢင်းယေးၼႆႉ ဢမ်ႇတၢပ်ႈလႆႈမႃးမိူင်းထႆးဝႃႈ မႃးၵေႃႉလဵဝ်ႁေၵေႃႈ ႁႃလဵင်ႉၵူၼ်းတၢင်းႁိူၼ်းႁေၵေႃႈ သူင်ႇမိူဝ်းပၼ် သူင်ႇမိူဝ်းပၼ်ၼႆၵေႃႈလႆႈၶႃႈၼႃႇ။ ၼႃႇ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉထႆးႁဝ်း မၢင်ၸုမ်းၶႃႈၼေႃႈ မၢင်ၸုမ်းၼႆႉ ပိူၼ်ႈဝႃႈ ၵူၼ်းႁဵတ်းၵၢၼ်ၼႆႉ ႁဝ်းလူဝ်ႇယူႇ ၵူၺ်းၼႃႇ ႁဝ်းဢမ်ႇလူဝ်ႇၽႃႇရၼႆၶႃႈဝႃႈ။ ၵူၼ်းထဝ်ႈၵေႃႈ ႁဝ်းဢမ်ႇလူဝ်ႇ လုၵ်ႈဢွၼ်ႇၵေႃႈ ႁဝ်းဢမ်ႇလူဝ်ႇ ႁဝ်းလူဝ်ႇရႅင်းငၢၼ်းၼႆဝႃႈ ၶဝ်ဝႃႈၶႃႈၼႃႇ။ ၵမ်းၼႆႉ ရႅင်းငၢၼ်းဢၼ်တေၶဝ်ႈမႃးႁဵတ်းၵၢၼ်တီႈမိူင်းထႆးၼႆႉ မၼ်းသမ်ႉမႃႇတထၢၼ်ၶႃႈလူးၼႃႇ မၼ်းဢမ်ႇၸႂ်ႈဝႃႈ ၸူတ်ႇ MOU ထဝဵၼ်းပဵၼ်တၢင်းၵၢၼ်ၵၼ် ႁႂ်ႈၶဝ်ႈမႃးၶႃႈၼႃႇ။ မၼ်းပၢႆႈတၢႆႁႂ်ႈၶဝ်ႈမႃးၶႃႈၼႃႇ။ မၼ်းပၢႆႈပၢင်တိုၵ်းႁႂ်ႈၶဝ်ႈမႃး ဢမ်ႇၸၢင်ႈႁဵတ်းႁိုဝ် မၢင်တီႈၵေႃႈ ပိူၼ်ႈတဵၵ်းတဵင်ပေႉၵိၼ်ၼႃႇ ဢႃးလၢႆးလႄႈ ပၢႆႈၶဝ်ႈမႃး မၼ်းၶႂ်ႈမႃးလႄႈမႃး ဢမ်ႇၸႂ်ႈၶႃႈ မၢင်ၵေႃႉၼႆႉၶႃႈၼႃႇ။ ဢၼ်တီႈၵူၼ်းၶႂ်ႈမႃးႁဵတ်းႁႃၵိၼ်လဵင်ႉတွင်ႉၵေႃႈမီးယူႇ။ ဢၼ်မၢင်ၵေႃႉၼႆႉ ၵမ်ႈၼမ်ၼမ်ၼႆႉ ဢမ်ႇတေထုၵ်ႇတၢင်းသိုၵ်းမၢၼ်ႈပေႉၵိၼ်ၼႆႉ သိုၵ်းတႆးပေႉၵိၼ်ၼႆႉ သိုၵ်းတႆးႁဝ်းၶႃႈ ၵမ်ႈၽွင်ႈၵေႃႈ ၵဵပ်းဢဝ်လုၵ်ႈဢဝ်လၢင်းပိူၼ်ႈ ၵႂႃႇႁဵတ်းသိုၵ်းၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပၢႆႈသိုၵ်းပလွင်ၼႆႉ ပၢႆႈသိုၵ်းၵူဝ်းၵၢင်ႉၼႆႉ ပၢႆႈသိုၵ်းဝႃႉၼႆႉ သိုၵ်းၸၵ်းပရႃႉသိုၵ်းၼႆႉ မၼ်းမီးယူႇတီႈၼႂ်းမိူင်းတႆးၶႃႈၼႃႇ။ ၵမ်ႈၽွင်ႈၵေႃႈ ပၢႆႈသိုၵ်းပဢူဝ်းဢႃႉ ၵမ်ႈၽွင်ႈ တႆးႁဝ်းတေႃႇတႆးႁဝ်း တိုၵ်းၵၼ်ၼႆႉ ပၢႆႈသိုၵ်းတႆးႁဝ်းဝႃႉ ၼႆၸိူင်ႉၼႆၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ ရႅင်းငၢၼ်းမႃႇတထၢၼ် မိူၼ်ၸိူင်ႉမိူင်းသိင်ႇၵပူဝ်ႇၶႃႈၼႃႇ။ ပေႃးဝႃႈႁဝ်းတေၵႂႃႇမိူင်းသိင်ႇၵပူဝ်ႇၼႆၶႃႈၼေႃႈ ႁဝ်းတေလႆႈၵႂႃႇႁဵတ်းဝႂ်ပၢတ်ႉသပွတ်ႉၶႃႈၼေႃႈ။ ၵႂႃႇႁဵတ်းၼႆႉ မၼ်းယၢပ်ႇၼႃႇၶႃႈ မၼ်းဢမ်ႇၸႂ်ႈငၢႆႈငၢႆႈ သဵင်ႈငိုၼ်းၼမ်မႃးၼမ်။ မိူၼ်ၸိူင်ႉၼင်ႇဝႃႈ မၼ်းတေလႆႈမေႃၵႂၢမ်းဢင်းၵိတ်ႉဢဝ်လႅတ်းၵွၼ်ႇၶႃႈၼႃႇ။ ပေႃးႁဝ်းမေႃၵႂၢမ်းဢင်းၵိတ်ႉဢဝ်လႅတ်းၼႆၵေႃႈ ႁဝ်းတေႁဵတ်းၵၢၼ်လၢတ်ႈတေႃႇပိူၼ်ႈ တေႁဵတ်းၵၢၼ်ၵပ်းသိုပ်ႇတိတ်းတေႃႇပိူၼ်ႈၼႃႇၼႃႇ။ ၶႃႈႁၼ်ၵမ်ႈၼမ် ၵူၼ်းၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ တေပဵၼ်ၵူၼ်းလုၵ်ႈဢွၼ်ႇၵျွင်းၶဝ်ၶႃႈၼေႃႈ တီႈပိူၼ်ႈဢွင်ႇတၢၼ်း 9 တၢၼ်း 10 တၵ်ႉၵတူဝ်ႇၶဝ် တီႈမိူဝ်ႈပိူၼ်ႈမေႃလၢတ်ႈၵႂၢမ်းဢင်းၵိတ်ႉဢဝ်လႅတ်းၼၼ်ႉၶႃႈ တီႈပိူၼ်ႈၵႂႃႇၼႆႉၶႃႈၼႃႇ။ ၵႂႃႇၼႆႉၵေႃႈ သဵင်ႈငိုၼ်းၼမ်ၼႃႇ ပေႉၸႂ်ၶႃႈၼႃႇ။ ပေႃႈမႄႈၶဝ် ထွၵ်ႈပၢမ်ႉၵႂႃႇၼႆႉ မီးဝူဝ်းၶၢႆဝူဝ်း မီးၵႂၢႆးၶၢႆၵႂၢႆး မီးၼႃးၶၢႆၼႃး။ ၵူၺ်းၵႃႈ ဢၼ်ၶဝ်ၵႂႃႇလႆႈမႃးၼႆႉ မၼ်းသမ်ႉတၢၼ်ႇၼႃႇၶႃႈၼႃႇ။ မႃးလႅၵ်ႈငိုၼ်းမႃးၼႆႉ လႆႈပဵၼ်ႁူဝ်ပၢၵ်ႇသႅၼ်မၼ်းၼႃႇ တေႃႇလိူၼ်ၼႆႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ မိူဝ်ႈၶႃႈယူႇမိူင်းတႆးၼႆႉ ၶႃႈလႆႈယိၼ်းဝႃႈ ၵူၼ်းတၢင်းမိူင်းႁဝ်းၵမ်ႈၽွင်ႈၼႆႉ ၶဝ်ၵႂႃႇႁဵတ်းၵၢၼ် လုၵ်ႈယိင်းၶဝ်ၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ လႆႈလိူၼ်ၼိုင်ႈလိူၼ်ၼႆႉ 38 သႅၼ်ငိုၼ်းမၢၼ်ႈၼႆဝႃႇ။ 38 သႅၼ်ငိုၼ်းမၢၼ်ႈၼႆႉ မၼ်းၵေႃႈၼမ်ၼႃႇၶႃႈ မိူဝ်ႈပၢၼ်ၼၼ်ႉၼႃႇ မၼ်းၸၢင်ႈပၼ်မိူဝ်ႈလဵဝ်ၼႆႉ မိူဝ်ႈပၢၼ်ၼၼ်ႉၼႆႉၼႆ ပေႃးငိုၼ်းမၢၼ်ႈ 100,000 ၶႃႈၼေႃႈ မႃးလႅၵ်ႈငိုၼ်းထႆးလႆႈ 5,000 ၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ မိူဝ်ႈပၢၼ်ၶႃႈယူႇမိူင်းတႆးပုၼ်ႉ ငိုၼ်းမၢၼ်ႈၼႆႉၵေႃႈၶၼ်ယႂ်ႇယူႇ မိူဝ်ႈၼၼ်ႉၼႃႇ မိူဝ်ႈလဵဝ်ၼႆႉလႃႈ 500-700 ၼႆႉ လႆႈငိုၼ်းထႆးဢႃႇ ငိုၼ်းမၢၼ်ႈ 100,000 ငိုၼ်းထႆး 500-700 ၼႆႉ မိူဝ်ႈလဵဝ်ၼႆႉ 600-700 ၼႆႉ 700-800 ၼႆႉ လႆႈငိုၼ်းထႆး 100,000 ၶႃႈ မိူဝ်ႈလဵဝ်။ မိူဝ်ႈပၢၼ်ၶႃႈယူႇမိူင်းႁဝ်းၼႆႉ ငိုၼ်းထႆး 5,000 ၼႆႉ လႆႈငိုၼ်းမၢၼ်ႈ 100,000 မိူဝ်ႈၼၼ်ႉ ငိုၼ်းမၢၼ်ႈမီးၵႃႈမီးၶၼ်ၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ လုၵ်ႈယိင်းသၢဝ်ၶဝ်ၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ ၼိုင်ႈလိူၼ်ၼႆႉ ၶဝ်လႆႈယူႇတီႈ 38 သႅၼ်ငိုၼ်းမၢၼ်ႈၼႆၶႃႈၼႃႇ။ ၼမ်လႄႈၼမ်ဝႃႈ ၼႃႇ ပီႈၼွင်ႉၶဝ်။ ပေႃးပဵၼ်ၼၼ် ႁဝ်းၵေႃႈ ပွၵ်ႈမိူဝ်းႁႄႉၵေႃႈ မိူဝ်းၵိူတ်ႇလုၵ်ႈမိူင်းႁဝ်းလႆႈ ၵႂႃႇႁဵတ်းၵၢၼ်ၵေႃႉလဵဝ် ပေႃးလဵင်ႉၵူၼ်းတင်းႁိူၼ်းၶႃႈၼႃႇ ပေႃးဝႃႈၼၼ်ၶႃႈၼႃႇ။ လူၺ်ႈတီႈဝႃႈ ပေႃႈမႄႈဢမ်ႇလူဝ်ႇၶဝ်ႈမႃး လုၵ်ႈလၢင်းဢမ်ႇလူဝ်ႇၶဝ်ႈမႃးဝႃႈ ႁႃငိုၼ်းႁႄႉ သူင်ႇမိူဝ်း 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 ၼႆလႄႈ ၶႃႈတေဢဝ်တႅၵ်ႈၼိူင်းၼႄၵၼ်ၶႃႈၼေႃႈ။ ၵမ်းၼႆႉ မႃးႁဵတ်းၵၢၼ်မိူင်းထႆးဢလူဝ်း ၵေႃႉလဵဝ်သူင်ႇမိူဝ်းတင်းႁိူၼ်း ၸွင်ႇမၼ်းလႆႈ မၼ်းဢမ်ႇလႆႈၶႃႈ။ ပေႃးမၼ်းၸၢႆႇဝူၺ်ႇၸၢႆႇလူင် ၸိူင်ႉႁဝ်းၶႃႈ ငိုၼ်းလိူၼ် 9,600 လႄႈ ႁဝ်းၸၢႆႇၸမ်ပေႃးၶႃႈၼႃႇ။ ႁၼ်ဢီႈသင်ၵေႃႈၶႂ်ႈလႆႈ ႁၼ်ဢီႈသင်ၵေႃႈၶႂ်ႈသိုဝ်ႉဝႆႉၼႃႇ မၼ်းႁိုဝ်လိူဝ်သင်ဢႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ် မိူင်းလႄႈမိူင်း မၼ်းတႅၵ်ႈၼိူင်းၵၼ်လၢႆၶႃႈၼႃႇ။ ႁဝ်းလူဝ်ႇလႆႈႁဵတ်းပၵ်းပိူင်လၵ်းမိူင်းႁဝ်း ႁႂ်ႈမၼ်းမိူၼ်ၼွၵ်ႈမိူင်းၼႆႉ။ ပေႃးဢဝ်ပၵ်းပိူင်လၵ်းမိူင်းၶဝ် ႁဵတ်းႁႂ်ႈမၼ်းမိူၼ်မိူင်းသိင်ႇၵပူဝ်ႇၼႆ ၶႃႈဝႃႈတႄႉ မၼ်းႁၢမ်းဢဝ်ၶႃႈၼႃႇ။ မၼ်းမီးၵူၼ်းဝႅၵ်ႇပုၼ်ဝႅၵ်ႇသၢႆးဢႃႇ။ ၼႆႉ ပႆႇၸႂ်ႈရႅင်းငၢၼ်းၽီမိုဝ်းၶႃႈ ဢၼ်တီႈမိူင်းသိင်ႇၵပူဝ်ႇၼႆႉ တီႈႁႃပဵၼ်ၵူၼ်းလၢင်ႉဝၢၼ်ႇ လၢင်ႉထူၺ်ႈ လၢင်ႉၸၢၼ်းၼႆႉၶႃႈၼေႃႈ။ ပေႃးပဵၼ်ရႅင်းငၢၼ်းၽီမိုဝ်း လႃႈလႃႈ ရႅင်းငၢၼ်းၽီမိုဝ်းၵႂႃႇပုၼ်ႉတႄႉ ႁၢမ်ႈၵႃႈလိူဝ်ၼၼ်ႉ လႆႈပဵၼ်လိူၼ်သႅၼ်ပၢႆၵၼ်ၼႃႇ။ မၼ်းပဵၼ်ၸိူင်ႉၼႆ မၼ်းမိူၼ်ၸိူင်ႉၼင်ႇဝႃႈ ငိုၼ်းၼႆႉ မၼ်းမီးသွင်ၽၢႆႇၶႃႈၼေႃႈ။ တႃႇၽၢႆႇပဵၼ်ႁၢင်ႈၵွင်းႁူဝ်ၵူၼ်းၶႃႈၼေႃႈ၊ ထႅင်ႈၽၢႆႇၼႆႉ ပဵၼ်ႁၢင်ႈၵွင်းမူးၼႆႉ။ ၶဝ်ဢမ်ႇတူၺ်းသွင်လၢၼ်ႈၼႃႇ၊ လဵၼ်မၼ်းမီးသွင်လၢၼ်ႈၼႃႇ၊ မီးလၢၼ်ႈလမ် လႄႈ လၢၼ်ႈၶၢဝ်ၼႆႉ ပိူၼ်ႈဝႃႈ ၵႂၢမ်းထႆးဝႃႈၼႃႇ။ မိူၼ်ၸိူင်ႉၼင်ႇငိုၼ်းၼႆႉ မၼ်းမီးတင်းၽၢႆႇပဵၼ်သီၶၢဝ် ၽၢႆႇပဵၼ်သီလမ်ၼႆၶႃႈဝႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းၶႃႈမႃးတူၺ်း ဢၼ်မၢၵ်ႈမီးလိူဝ်သေပိူၼ်ႈ ၼႂ်းမိူင်းဢႃႇသီႇယၼ်ႇ ႁဝ်းၶႃႈ 10 မိူင်းၼႆႉၵေႃႈ သမ်ႉပဵၼ်မိူင်းသိင်ႇၵပူဝ်ႇၶႃႈလူး။ မၢႆ 10 ၼႆႉ မိူင်းမၢၼ်ႈၶႃႈၼႃႇ တူၵ်းတႅမ်ႇလိူဝ်ပိူၼ်ႈသုတ်းဢႃႇ။ ၵႃႈႁႅင်းၼႆႉ တေႃႇပီၼႆႉ လႆႈ 40,000 ဝၢတ်ႇ ပေႃးမႃးလႅၵ်ႈငိုၼ်းထႆးၵၼ်ၼေႃႈ။ ယဝ်ႉၵေႃႈ မၢၼ်ႈၼႆႉ လႆႈမၢႆထီႉ 10 ပုၼ်ႉၶႃႈ။ တီႇမေႃးလႄးတႄးၼႆႉ မၢႆထီႉ 11 ပုၼ်ႉၶႃႈ။ မၢၼ်ႈၼႆႉ မၢႆထီႉ 10 ၶႃႈၼေႃႈ။ ပၢႆးမၢၵ်ႈမီးၼႆႉ တူၵ်းတႅမ်ႇမႃးၵႃႈႁိုဝ်။ ၵမ်းၼႆႉ မၢႆသွင်မႃးၼႆႉ ပဵၼ်မိူင်းလၢဝ်းၶႃႈ။ မိူင်းလၢဝ်းၼႆႉ တၵ်းၸႃႉလိူဝ်မိူင်းမၢၼ်ႈၼႆႉၵွၼ်ႇၶႃႈၼႃႇ။ ပၢႆးမၢၵ်ႈမီးၶဝ် ၶဝ်ၶၢႆပႅတ်ႉတႃႇရီႇၾႆးၾႃႉၼၼ်ႉၼႃႇ။ ယၢင်ႇၵေႃႈ ၶဝ်မႃးႁဵတ်း ဢဝ်မႄႈၼမ်ႉၶူင်ၼႆႉ ႁဵတ်းၾႆး ႁႂ်ႈၵေႃႈ ဢွၵ်ႇၵႂႃႇၶၢႆမိူင်းဝႅတ်ႉၼၢမ်းဢႃႈ၊ ၶဝ်ၵႂႃႇၶၢႆမိူင်းၶႄႇ ၶၢႆၶဝ်ႈမႃးမိူင်းထႆးဝႃႈၼႆၼႃႇ၊ ၶဝ်လႆႈငိုၼ်းတီႈၼႆႈၼမ်ၼႃႇ။ ယဝ်ႉၵေႃႈ ယၢင်ႇဢႃႈ ဢၼ်ပဵၼ်တွင်ႇလႅင်းဝႃႈ ႁႄႈမိူင်းရႄႈတွင်ႇလႅင်းဢၼ်ၼၼ်ႉၼႃႇ၊ ဢၼ်တီႈဝေႃႇတွင်ႇလႅင်းဝႃႈ ဝေႃႇငိုၼ်းဝေႃႇၶမ်းဝႃႈၼႆ မီးၼမ်ၼႃႇၶႃႈ ၼႂ်းမိူင်းလၢဝ်းၼႆႉၶႃႈၼႃႇ၊ ၶဝ်လႆႈတီႈၼၼ်ႈငိုၼ်းၶႃႈၼႃႇ။ ယဝ်ႉၵေႃႈ သမ်ႉလႆႈတီႈၵူၼ်းလႄႇမိူင်းၽွင်ႈၼၼ်ႉၶႃႈၼႃႇ။ မိူင်းမၢၼ်ႈၼႆႉၵေႃႈ လႆႈတီႈဢၼ်ၼၼ်ႉၽွင်ႈဢႃႈ၊ တီႈသႅင်မိူင်းၵုတ်ႈ သႅင်ၽႃၵၢၼ်ႉ ၶဝ်ၸိူဝ်းၼႆႉ သႅင်ၶဵဝ်ၽႃၵၢၼ်ႉၼႃႇ၊ သႅင်မိူင်းၵုတ်ႈ သႅင်မိူင်းသူႈလႄႈ တင်းထၢတ်ႈလႄႈ ၸိူဝ်းၼႆႉ တေႃႇတၢင်ႇၶဝ်ၵႂႃႇၶၢႆမိူင်းၶႄႇ။ ၵူၺ်းၵႃႈ မိူင်းမၢၼ်ႈၼႆႉ မၼ်းပဵၼ်တီႈဝႃႈ မၼ်းမီးပၢင်တိုၵ်းၼႂ်းၵမ်ႇၽႃႇၶႃႈၼေႃႈ၊ ပၢင်တိုၵ်းၼႂ်းမိူင်း ၵူၼ်းၼွၵ်ႈမိူင်းၵေႃႈ ဢမ်ႇပေႃးမႃးလႄႇၼႆလႄႈ ပၢႆးမၢၵ်ႈမီးမၼ်းၵေႃႈတူၵ်းၼႃႇ၊ ပိူၼ်ႈၵေႃႈပိၵ်ႉၽၵ်းတူမိူင်းပႅတ်ႈႁူဝ်ၶဝ်ၶႃႈၼေႃႈ၊ ဢမ်ႇၵႂၢမ်းၶၢႆတိတ်းၶဝ်ၼၼ်ႉၶႃႈၼႃႇ။ တၢင်းမိူင်းဢမေႇရိၵၢၼ်ႇ မိူင်းယူးရူပ်ႉၼႆႉ မၢႆထီႉ 10 ၼႆႉ ပဵၼ်မိူင်းမၢၼ်ႈ၊ မၢႆထီႉ 9 ၼႆႉ ပဵၼ်မိူင်းလၢဝ်း၊ မၢႆထီႉ 8 ၼႆႉ ပဵၼ်မိူင်းၵမ်ႇပူးၶျႃးၶႃႈၼေႃႈ။ ယဝ်ႉၵေႃႈ မၢႆထီႉ 4 ၼႆႉ ပဵၼ်မၢႆထီႉ 6 ၶႃႈၼေႃႈ။ မၢႆထီႉ 10 ပဵၼ်မိူင်းမၢၼ်ႈ၊ မၢႆထီႉ 9 ပဵၼ်မိူင်းလၢဝ်း၊ မၢႆထီႉ 8 ပဵၼ်မိူင်းၵမ်ႇပူးၶျႃး မိူင်းၵမ်ႇပူးတီးယႃးၼၼ်ႉၼႃႇ။ ယဝ်ႉၵေႃႈ မၢႆထီႉ 7 ၼႆႉ တေပဵၼ်မိူင်းၽိလိပ်ႉပိၼ်းၶႃႈၼေႃႈ။ ယဝ်ႉၵေႃႈ မၢႆထီႉ 6 ၼႆႉ ပဵၼ်မိူင်းထႆးၶႃႈ။ ယဝ်ႉၵေႃႈ မၢႆထီႉ 6 ၼႆႉ ပဵၼ်မိူင်းဝႅတ်ႉၼၢမ်းၶႃႈၼေႃႈ၊ ပၢႆးမၢၵ်ႈမီးၼႆႉၼႃႇ။ ဝႅတ်ႉၼၢမ်းၼႆႉ တိုၵ်ႉဢေႇလိူဝ်ထႆးယူႇ၊ တႄႇဝႃႈ ဝၢင်ဢၼ်ၵေႃႈ ပူၼ်ႉထႆးၵႂႃႇၶႃႈၼေႃႈ၊ ပၢႆးမၢၵ်ႈမီးၶဝ်။ ယဝ်ႉၵေႃႈ မၢႆထီႉ 5 ၼႆႉ ပဵၼ်မိူင်း ဢီႈသင်ၵေႃႈ ဢိၼ်ႇတူဝ်ႇၼီးသျႃး၊ မၢႆထီႉ 4 ၼႆႉ ၸင်ႇလႆႈမႃးမိူင်းထႆး၊ မၢႆထီႉ 3 မိူင်းမႃႇလေးသျႃးၶႃႈၼေႃႈ၊ ယဝ်ႉၵေႃႈ မၢႆထီႉ 2 ၼႆႉ မိူင်းပရူႇၼၢႆး၊ ယဝ်ႉၵေႃႈ မၢႆထီႉ 1 ၼႆႉ ပဵၼ်မိူင်းသိင်ႇၵပူဝ်ႇၶႃႈၼေႃႈ။ ပၢႆးမၢၵ်ႈမီးၶဝ် ၶႅမ်ႉၼႃႇ မိူင်းသိင်ႇၵပူဝ်ႇၼႆႉၶႃႈၼေႃႈ။ ၼိုင်ႈပီၼႆႉ ၵူၼ်းမိူင်းသိင်ႇၵပူဝ်ႇၼႆႉ ငိုၼ်းလိူၼ်ၶဝ်ၼႆႉ လႆႈပဵၼ်သႅၼ်ပၢႆၼႆဝႃႈ ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉၶႃႈၼႃႇ။ ပေႃးသႅၼ်ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉ မႃးလႅၵ်ႈငိုၼ်းထႆးၼႆႉ လႆႈပဵၼ် 3,200,000 ဝၢတ်ႇၶႃႈၼေႃႈ။ ပေႃးမႃးလႅၵ်ႈငိုၼ်းထႆးၵၼ်ၼႃႇ 3,200,000 ဝၢတ်ႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၵႂႃႇၵၼ်ႁႅင်းၼႃႇၶႃႈၼႃႇ။ ပေႃးမိူၼ်ၸိူင်ႉၼင်ႇဝႃႈ ၶႂ်ႈဢဝ်ႁႅင်းၵၢၼ် ႁႂ်ႈမၼ်းမိူၼ်မိူင်းသိင်ႇၵပူဝ်ႇၼႆ တႄႉၵေႃႈ တႃႇမၼ်းတေမိူၼ်မိူင်းသိင်ႇၵပူဝ်ႇၼႆ ၶႃႈဝူၼ်ႉဝႃႈ မၼ်းယၢပ်ႇၶႃႈၼေႃႈ၊ မၼ်းယၢပ်ႇ ၵႃႈႁႅင်းၼႆႉ ဢေႇတႄႉဢေႇဝႃႈၶႃႈၼေႃႈ။ ဢၼ်ႁဵတ်းလႆႈယူႇၼႆႉၵေႃႈ မီးပီႈၼွင်ႉၵူၼ်းတၢင်ႇလၢဝ်းႁႂ်ႈၶႃႈၼႃႇ ၵူၼ်းဢၼ်ပၢႆႈတၢႆႁႂ်ႈၶဝ်ႈမႃးလႆႈမႃးႁဵတ်းလႆႈယူႇၵူၺ်း။ ပေႃးပိူၼ်ႈမီးတၢင်းလိူၵ်ႈၼႆ ပိူၼ်ႈၵေႃႈဢမ်ႇႁဵတ်းၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၸိူင်ႉၼင်ႇ ပီႈၼွင်ႉထႆးၶဝ် ပိူၼ်ႈၵေႃႈႁဵတ်းၵၢၼ်ၼွၵ်ႈမိူင်းၶႃႈၼေႃႈ၊ ပိူၼ်ႈၵေႃႈႁဵတ်းၵၢၼ်ၼွၵ်ႈမိူင်း မိူင်းဢၼ်လႆႈၵႃႈႁႅင်းသုင်သုင် မိူၼ်ၸိူင်ႉၼင်ႇ မိူင်းသိင်ႇၵပူဝ်ႇၶဝ် မိူင်းၵဝ်းလီတႂ်ႈၶဝ် ၵျႃႇပၢၼ်ႇၶဝ် မိူင်းဢိတ်ႇသရေးၶဝ် မိူင်းသႃႇဢူႇတီႇဢႃႇရေႇပီးယႃးၶဝ် ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတူႇပၢႆးၶဝ် ၸိူဝ်းၼႆႉ ပိူၼ်ႈ မိူင်းၵႃႇတႃႇၶဝ် ၸိူဝ်းၼႆႉ ပိူၼ်ႈလႆႈၵႃႈႁႅင်းသုင်ၼႃႇၶႃႈလူး။ မိူင်းဢမေႇရိၵၢၼ်ႇ ၸိူဝ်းၼႆႉ 1 လိူၼ်ၼႆႉ ပိူၼ်ႈလႆႈပဵၼ် တီႈဢေႇသုတ်းမၼ်း 60,000 ပေႃးမႃးလႅၵ်ႈငိုၼ်းထႆးၶႃႈၼႃႇ ပိူၼ်ႈၵေႃႈႁဵတ်းၵၢၼ်တၢင်ႇမိူင်း ၸိူဝ်းၼႆႉ။ မီးၶႃႈႁူႉၸၵ်းမႄႈထဝ်ႈၵေႃႉၼိုင်ႈၶႃႈၼေႃႈ၊ လုၵ်ႈမၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း မိူင်းဢိတ်ႇသရေးၶႃႈၼေႃႈ။ ယဝ်ႉၵေႃႈ ဢၼ်တွၼ်ႈတႃႇတေၵႂႃႇမိူင်းဢိတ်ႇသရေးၼႆႉ လႆႈသဵင်ႈငိုၼ်းၼမ်ၼႃႇၼႆၶႃႈဝႃႈၼႃႇ၊ လႆႈသဵင်ႈငိုၼ်းဢၢၼ်ႇႁူဝ်သႅၼ်မၼ်းၵွၼ်ႇၶႃႈ။ ၶဝ်လႆႈဢဝ်ႁိူၼ်းၶဝ်ၼႆႉ ၵႂႃႇၶဝ်ႈထၼႃးၶၢၼ်းၶႃႈၼေႃႈ၊ ၵႂႃႇၶဝ်ႈထၼႃးၶၢၼ်း ဢဝ်ဝႂ်ၼႆႉ ၵႂႃႇၵမ်ႉ ထၼႃးၶၢၼ်းႁေ လႆႈမႃးလၢႆသႅၼ်လၢႆသႅၼ်ၼႆၼေႃႈ။ ၶဝ်ၵေႃႈၶိုၼ်းလႆႈၽွၼ်ႇၸၢႆႇၵႂႃႇပဵၼ်လိူၼ်ပဵၼ်လိူၼ်ၶႃႈၼေႃႈ။ လုၵ်ႈမၼ်းၼႆႉ ၵႂႃႇႁဵတ်းၵၢၼ်မိူင်းၼၼ်ႉၼႆႉ လႆႈယူႇတီႈ လိူၼ် 70,000 ၼႆၶႃႈ။ ၵႂႃႇႁဵတ်းၵၢၼ်ၽၢႆႇၽုၵ်ႇသွမ်ႈၶႃႈၼေႃႈ၊ ၵႂႃႇႁဵတ်းၵၢၼ်ၵသဵတ်ႇ ၵႂႃႇႁဵတ်းၵၢၼ်ၼႂ်းႁႆႈၼႂ်းတူင်ႈၼႂ်းၼႃးၼႆႉ။ ပေႃးလႆႈငိုၼ်းလိူၼ်မႃးၵေႃႈ ဢူၼ်းမႃးပၼ်မေးတီႈမိူင်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ မေးၵေႃႈဢဝ်ၸၢႆႇပၼ်ထၼႃးၶၢၼ်း ၵူႈလိူၼ်ၵူႈလိူၼ်ၶႃႈၼေႃႈ။ ႁဵတ်းၼႆ တေႃႇထိုင်မၼ်းပေႃးမူတ်းၶႃႈၼေႃႈ။ ပေႃးဝႃႈဢမ်ႇၸၢႆႇလႆႈၼႆ ထၼႃးၶၢၼ်းပိူၼ်ႈမႃးယိုတ်းႁိူၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ၸွင်ႇလႆႈဝႃႈ ဝႃႈၵႃႈလႂ်ၵေႃႈ ၵၢၼ်ဢၼ်တုၵ်ႉၶ ၵၢၼ်ဢၼ်ယၢပ်ႇၽိုတ်ႇၼႆႉ ပဵၼ်ၵူၼ်းတၢင်ႇလၢဝ်းလၢႆလၢႆၼွၼ်းၶႃႈၼေႃႈ။ ၵူၺ်းၵႃႈ မၢင်မဵဝ်းၵေႃႈ ပိူၼ်ႈၵေႃႈ လီၸင်းၵူၼ်းတၢင်ႇလၢဝ်းႁေလႄႈ ပိူၼ်ႈၵေႃႈဢဝ်လူင်းပႃး ႁႂ်ႈမၼ်းဝိူဝ်ႉၵိူၼ်းၵေႃႈမီးယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၽြႃးတီႈၼႆႈၶႃႈၼေႃႈ ၸွမ်းၵွင်းမူးၸွမ်းၽြႃးၼႆႉဝႃႈ ဢူဝ်ႈ ပဵၼ်ၼင်ႇၼၼ် တၢင်ႇလၢဝ်းဝႃႈ မူတ်းတဵမ်ၵၼ်သဵင်ႈဝႃႈ ၵူၼ်းထႆးႁဝ်းဢမ်ႇမီးတီႈယိုၼ်း ဢမ်ႇမီးတီႈယူႇၼႆ ပိူၼ်ႈဢဝ် AI တႅင်ႇဢဝ်ၶႃႈၼႃႇ။ ၶႃႈမႃးတူၺ်းၼႆႉ မၼ်းၸႂ်ႈတႄႉၶႃႈ။ ပိူၼ်ႈဢဝ် AI တႅင်ႇဢဝ် AI ၼႆႉတႅင်ႇႁဵတ်းၸိူင်ႉႁိုဝ်ၵေႃႈ မၼ်းလႆႈၶႃႈ မၼ်းလႆႈၵျႃႉၼႃႇၶႃႈၼႃႇ။ ႁဝ်းသင်ႇႁႂ်ႈမၼ်းႁဵတ်းၼႆႉ မိူၼ်ၸိူင်ႉၼင်ႇၶႃႈၼႆႉၶႃႈၼေႃႈ ၶႂ်ႈၵႂႃႇၵိၼ်ၼမ်ႉလဵင်ႉၸဵမ်ႁူဝ်ၸွမ်း လူင်ပွင်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉၵေႃႈလႆႈ၊ ႁႂ်ႈၵႂႃႇၼင်ႈၵိၼ်ၼမ်ႉလဵင်ႉၸဵမ်ႁူဝ်ၸွမ်း ပရထႃးၼႃးထိပတီး ပူႇတိၼ်ႇ မိူင်းရတ်ႉသျႃးၵေႃႈလႆႈ၊ ႁႂ်ႈၵႂႃႇလႄႇၸွမ်းၵၼ် တင်းၶျိၼ်းၸွင်ႇဢိုၼ်း ၸိူဝ်းၼၼ်ႉၵေႃႈ ႁၢမ်ႈလႆႈ ႁဵတ်းလႆႈၵူႈမဵဝ်းၶႃႈ AI မိူဝ်ႈလဵဝ်ၶႃႈၼႃႇ။ ပိူၼ်ႈႁဵတ်းၼႆႉ မၼ်းၶႂ်ႈပူၼ်ႉတီႈပူၼ်ႉပိူင်ဢႃႇ ဝႃႈ ပီႈၼွင်ႉရႅင်းငၢၼ်းတၢင်ႇလၢဝ်းၶဝ် ပိူၼ်ႈတေမႃးယိုတ်းပရထဵတ်ႈထႆးဢဝ် ၸွမ်းၵွင်းမူးၸွမ်းၽြႃးၼႆႉၵေႃႈ တဵမ်ၵႂႃႇၸိူင်ႉၼႆ။ ၶႃႈတူၺ်းၼႆႉ မၼ်းၸႂ်ႈၶႃႈ ၶဝ်ဢဝ် AI မႃးႁဵတ်းသႂ်ႇဢဝ်။ ၵမ်းၼႆႉ ႁမ်ႉမၢင်တီႈၵေႃႈ သမ်ႉၶိုၼ်းဝႃႈ မီးၵူၼ်းႁႄႉၵေႃႉၵေႃႈ သမ်ႉမီး မၼ်းမီးၵူၼ်းထႆးပိူၼ်ႈမၢင်ၵေႃႉဝႃႈ မိူဝ်ႈၼႆႉပဵၼ်ဝၼ်းသိၼ် ပဵၼ်ဝၼ်းသိၼ် မီးၽႂ်မႃးလူႇမႃးဝႆႈႁႄႉ ၽြႃးႁဝ်းၼႆႉ ၼႂ်းပၢင်ပိုတ်ႇႁိုဝ်ၵေႃႈမီး သမ်ႉပဵၼ်ၽြႃးသူႇလဵဝ်ၵၼ်ၼႆႉၵေႃႈ ၶႃႈတူၺ်းၼႆႉၼႃႇ ပဵၼ်ၽြႃးၵိင်းၼႆႉ ၽြႃးၼွၼ်းဢၼ်ယႂ်ႇယႂ်ႇၼိုင်ႈၼိုင်ႈၼၼ်ႉၼႃႇ ဢၼ်တီႈၽဵတ်ႉမၢင်ဢၼ်ၵေႃႈ ၽဵတ်ႉမၢင်ဢၼ်ၵေႃႈ ၵႂႃႇဢဝ် ႁၢင်ႈၵူၼ်းတၢင်ႇလၢဝ်းၼႆႉၼႃႇ ဢဝ်မႃးသႂ်ႇဝႃႈ ၵႂႃႇလူႇၵႂႃႇတၢၼ်းၼၼ်ႉၼႃႇ ဝႃႈၵူၼ်းတၢင်ႇလၢဝ်းၼႆႉ တေမႃးဢဝ်မိူင်းႁဝ်းဢဝ်ၼၼ်ႉၼႃႇ။ ၽဵတ်ႉမၢင်ဢၼ်ၵေႃႈ သမ်ႉဝႃႈ ၽြႃးႁဝ်းၼႆႉ မီးၵူၼ်းလူႇၵူၼ်းဝႆႈၼႆႉ ပေႃးၸႂ်ႉ AI ႁဵတ်းၶႃႈၼႃႇ ၵူၼ်းတၢင်းၼႃႈၸဝ်ႈၽြႃးၼႆႉ ဢဝ်ႁၢႆမူတ်း ဢမ်ႇၵိုတ်းႁႄႉၵေႃႉၵေႃႈပဵၼ်လႆႈ။ ဢၼ်တီႈဝႃႈ မီးၵူၼ်းႁႄႉၵေႃႉ ႁႂ်ႈၵူၼ်းမူတ်းတဵမ်ၵၼ်သဵင်ႈၵေႃႈ ႁၢမ်ႈႁဵတ်းပဵၼ်လႆႈမူတ်းၶႃႈ AI မိူဝ်ႈလဵဝ်ၼႆႉ မၼ်းၵျႃႉမၼ်းၶႅၼ်ႇၼႃႇ မၼ်းမီးၼမ်ၼႃႇ AI ၶႃႈၼႃႇ။ Gemini AI ဝႃႈ ChatGPT ဝႃႈ Sora AI ဝႃႈၼႆၶႃႈၼေႃႈ။ ဢၼ်ႁဝ်းႁူႉၸၵ်းၸိုဝ်ႈၼႆႉ ဢၼ်မႃးဢဝ်တင်းဝၼ်းတင်းဝၼ်းၼႆႉ ၼႂ်းထူဝ်းရသပ်းၼႆႉၼႃႇ ဢၼ်တီႈဢၼ်ႁဝ်းဢမ်ႇႁူႉၸၵ်းၸိုဝ်ႈၵေႃႈ မီးထႅင်ႈတင်းၼမ်ၶႃႈ AI ၼႆႉၶႃႈၼႃႇ။ ၼၼ်ႉၼႃႇ ပိူၼ်ႈၸႂ်ႉ AI ႁဵတ်းဢဝ်ၽွင်ႈ ႁႂ်ႈမၼ်းဝိူဝ်ႉ ႁႂ်ႈပိူၼ်ႈတူၵ်းၸႂ်ၵမ်ႈၽွင်ႈ ဢမ်ႇႁူႉတၼ်းၶၢဝ်ႇၵေႃႈ သမ်ႉဝႃႈထၢင်ႇတႄႉၶႃႈၼေႃႈ။ ၶၢဝ်ႇတူႉၶၢဝ်ႇပွမ်ၵေႃႈ မၼ်းၼမ်ၼႃႇၶႃႈၼႃႇ ၶၢဝ်ႇတူႉၶၢဝ်ႇပွမ်ၵေႃႈၼမ်ၼႃႇ။ ႁဵတ်းႁိုဝ်ၼႆ ၶၢဝ်ႇမၢင်ဢၼ်ၵေႃႈဝႃႈ ပိူၼ်ႈတေမႃးၵႂၢတ်ႇလၢင်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ၽႂ်ၵႂႃႇဝတ်ႉၵႂႃႇဝႃးၼႆ ပိူၼ်ႈတေမႃးပႂ်ႉပႃႇၽၵ်းတူၵျွင်း ႁႂ်ႈၵေႃႈပႂ်ႉၵႂႃႇငဵပ်ႈဢဝ်ၼိူဝ်ၵၼ်ၼႂ်းၵျွင်းၼႆၵေႃႈ သမ်ႉဝႃႈ ၶႃႈၵေႃႈပႂ်ႉတူၺ်းယူႇ ၸွင်ႇတေပဵၼ်ၼႆတီႈႁႃႉဝႃႈ သမ်ႉပဵၼ်ၵဝ်ႇၼႃႇ။ ႁဝ်းယႃႇပေၵွႆးၵိုင်ႉၵၢင်ႉယုမ်ႇၵႂႃႇၵမ်းလဵဝ်ၶႃႈၼေႃႈ။ ႁဝ်းႁၼ်ၶၢဝ်ႇၼႆႉ ႁဝ်းၵႂႃႇတူၺ်းသွပ်ႇတူၺ်းလၢႆလၢႆတီႈ။ ၶၢဝ်ႇၼႆႉ မၼ်းဢမ်ႇမီးသွင်ႈလဵဝ် မၼ်းမီးပဵၼ်လၢႆလၢႆသွင်ႈ မၼ်းမီးၼမ်ၼႃႇ။ ၶၢဝ်ႇတႆးႁဝ်းၵေႃႈ မိူၼ်ၼၼ်ၼႃႇ။ ၵူၼ်းဢၼ်တီႈၵႆႉလူင်းၶၢဝ်ႇၼႆႉ ႁဝ်းၶႃႈလူဝ်ႇတိတ်းတၢမ်းၶဝ်ဝႆႉၶႃႈၼေႃႈ။ ႁဝ်းလူဝ်ႇလႆႈတိတ်းတၢမ်းၶဝ်ဝႆႉဝႃႈ ၽဵတ်ႉဢၼ်လႂ်လူင်းၶၢဝ်ႇ ယူႇထုပ်ႉဢၼ်လႂ်လူင်းၶၢဝ်ႇၼႆႉ ပေႃးႁဝ်းထွမ်ႇဢၼ်ၼႆႉယဝ်ႉ ယႃႇပေယဝ်ႉဢၼ်ၼႆႉၵူၺ်း ၵႂႃႇထွမ်ႇတူၺ်းထႅင်ႈတၢင်ႇဢၼ် ဢၼ်တီႈပိူၼ်ႈလၢတ်ႈၸိူဝ်းၼၼ်ႉ။ ယဝ်ႉၵေႃႈ ပေႃးမၼ်းၵဵဝ်ႇၵပ်းတင်းမိူင်းထႆးၼႆ ႁဝ်းယႃႇပေၵႂႃႇထွမ်ႇဢဝ်တီႈတႆးႁဝ်းလၢတ်ႈၵေႃႉလဵဝ်ၵူၺ်း ၵႂႃႇတိတ်းတၢမ်းတူၺ်းသွင်ႈၶၢဝ်ႇထႆးၵူႈသွင်ႈသွင်ႈ။